ႁူဝ်ၶေႃႈမၼ်းတႄႉ သင်သေႁႃႉမႃးႁႃႉၼႆဝႃႈ မိူၼ်ၼင်ႇဝႃႈ မီးသင်သေတူဝ်ၼိုင်ႈၼၼ်ႉၼႃႇ မၼ်းၼၼ်ႉ မိူၼ်ၼင်ႇဝႃႈ သင်သေၼၼ်ႉ မၼ်းၵႂႃႇလၢမ်းၽုင်မႃးၼႆဝႃႈ မၼ်းလၢမ်းလၢမ်း ပေႃးဝႃႈၽၢႆႇယုၵ်ႉလိၼ်ႉၵေႃႈ မၼ်းၵေႃႈတေထုၵ်ႇပဵၼ်ယိူဝ်ႈမႃးၼႆ။ ၵမ်းၼၼ်ႉၵေႃႈ မၼ်းလၢမ်းယဝ်ႉၵေႃႈ မီးမႃႉတူဝ်ၼိုင်ႈ လႅၼ်ႈၵႂႃႇလႅၼ်ႈၵႂႃႇၼႆဝႃႈ။ ယဝ်ႉၵေႃႈ မၼ်းတႄႉ ဢၼ်ပဵၼ်မႃႉတႄႉ လႅၼ်ႈလႅတ်းယူႇၼႆဝႃႈ။ ယဝ်ႉၵေႃႈ မၼ်းၼၼ်ႉ မၼ်းလႆႈၸႂ်တူၵ်း ယဝ်ႉၵေႃႈ မၼ်းဝူၼ်ႉဝႃႈ ၵဝ်တေလႆႈပဵၼ်ယိူဝ်ႈသင်သေၼႆၵေႃႈ မိူၼ်ၼင်ႇဝႃႈ မၼ်းၵေႃႈ လႆႈပၼ်သင်သေ ၶူပ်းတၢႆမၼ်းၵႂႃႇၼႆဝႃႈ။ ၼႆၵေႃႈ သုတ်းၵႂႃႇယဝ်ႉ။ မိူၼ်ၼင်ႇဝႃႈ တေဢမ်ႇလႆႈယွမ်းသုမ်းၼၼ်ႉၼႃႇ မႃႉၼၼ်ႉ မၼ်းဝႃႈသင်သေတေၵိၼ်မၼ်းယဝ်ႉၼႆၵေႃႈ မၼ်းယွမ်းသုမ်းသေ မၼ်းၵိုတ်း ယဝ်ႉၵေႃႈ ပၼ်သင်သေမႃးၶူပ်းမၼ်း။ မိူၼ်ၼင်ႇဝႃႈ ႁဝ်းတေလႆႈၶတ်းၸႂ်ၵႂႃႇတိၵ်းတိၵ်း ႁဝ်းတေဢမ်ႇလႆႈယွမ်းသုမ်းမၼ်း ပေႃးဢမ်ႇၶတ်းၸႂ်ၵႂႃႇ မိူၼ်ၼင်ႇဝႃႈ မၼ်းၵေႃႈ တေမိူၼ်ၼင်ႇမႃႉ မႃႉၼႆႉ မၼ်းဢမ်ႇၶတ်းၸႂ်လႄႈ မိူၼ်ၼင်ႇဝႃႈ မၼ်းၵေႃႈလႆႈထုၵ်ႇသင်သေၵိၼ်ၵႂႃႇ။ မိူၼ်ၼင်ႇဝႃႈ ႁဝ်းတေဢမ်ႇလႆႈယွမ်းသုမ်းၼၼ်ႉၼႃႇ ႁဵတ်းသင်သေဝႃႈ ပေႃးႁဝ်းယွမ်းသုမ်းၼႆ မၼ်းၵေႃႈဢမ်ႇၸၢင်ႈပဵၼ်ၽွၼ်းလီ။ ပေႃးႁဝ်းယွမ်းသုမ်းၼႆ မၼ်းၵေႃႈတေၸၢင်ႈတူၵ်းသုမ်းၵႂႃႇတင်းၼမ်။ မိူၼ်ၼင်ႇဝႃႈ ႁဝ်းၶတ်းၸႂ်ၵေႃႈ မၼ်းတေလီ ႁဝ်းတေဢမ်ႇလႆႈဝႆႉလွင်ႈယွမ်းသုမ်း။